မႂ်ႇသုင်ၶႃႈ မိူဝ်ႈၼႆႉ ၽႅၼ်ႇလိၼ်ဝႆ တီႈမိူင်းလၢႆးၶႃႈ တူၵ်းမႅၼ်ႈယူႇ ဝၼ်းထီႉ 13 မိူဝ်ႈၶၢဝ်းယၢမ်း 8 မူင်း 55 ၼၼ်ႉၼႆၶႃႈဢေႃႈ။ တီႈမိူင်းပီႈၼွင်ႉၶဝ် တွင်ႈဝႆႈၶႃႈ။ ၶႃႈတေမႃးလၢတ်ႈၼႄလွင်ႈ ၽႅၼ်ႇလိၼ်ဝႆ ၼႂ်းမိူင်းလၢႆးၶႃႈ ၸႄႈတွၼ်ႈလွႆလႅမ် ၸိုင်ႈတႆးၼႆၶႃႈဢေႃႈ၊ ၸိုင်ႈတႆးပွတ်းၸၢၼ်းၶႃႈ။ ၼႂ်းမိူင်းလၢႆးၶႃႈလႄႈ ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈၼႆႉ ဢၼ်ၶႃႈႁူႉလီလီတႄႉ တေဝႆထိုင်တီႈမိူင်းလၢႆးၶႃႈၼႆႉ တေယူႇမီးယူႇ ႁႃႈပွၵ်ႈႁႃႈၵမ်းၶႃႈၼေႃႈ။ မိူဝ်ႈၽႅၼ်ႇလိၼ်ဝႆ ပွၵ်ႈၵမ်းထီႉၼိုင်ႈၼၼ်ႉတႄႉ ဝႆႁႅင်းတႄႉတႄႉဝႃႈဝႃႈ တူဝ်ႈတင်းၶုၼ်ဢေးသျႃးၶႃႈ ၼႆၵေႃႈ ဢေႃႈ ယဝ်ႉၵေႃႈ မႅၼ်ႈၽွင်း ပႆသင်လွင်ႈၵျွင်းႁူဝ်ယဵၼ်ၼႆႉ တေႁူႉၵၼ်ယူႇတင်းမိူင်းၶႃႈဢေႃႈ။ မိူဝ်ႈၵမ်းထီႉသွင်ၼၼ်ႉလႄႈ တေဝႆမႃး မွၵ်ႈ 9 မူင်းၵၢင်ၶိုၼ်း ထီႉလႂ်ၶႃႈ ၶေႃၵႂၢမ်းတွင်းၼႃႇ ပူၼ်ႉမႃးမွၵ်ႈ 3 ဝၼ်း 4 ဝၼ်းၼႆၵူၺ်းၶႃႈ။ သမ်ႉပဵၼ်ၶိုၼ်းလဵဝ်ၵၼ် မိူဝ်ႈၵၢင်ၼႂ် သမ်ႉပဵၼ် 5 မူင်းၵၢင်ၼႂ် မွၵ်ႈ 5 မူင်းၵၢင်ၼႂ်ၼႆၶႃႈ။ ဢၼ်ၶႃႈႁူႉလီလီတႄႉ ပွၵ်ႈၵမ်းထီႉသီႇၼၼ်ႉလႄႈ တေမႅၼ်ႈဝၼ်းထီႉ 11 ယဝ်ႉၵေႃႈ 10 မူင်းၵၢင်ဝၼ်းၶႃႈၼေႃႈ။ ယဝ်ႉၵေႃႈ ဢမ်ႇဝႆႁိုင် ဢမ်ႇဝႆႁႅင်းၼင်ႇႁိုင် ၼင်ႇၵႃႈႁိုဝ်ၼင်ႇၵဝ်ႇၶႃႈ။ ၵမ်းထီႉႁႃႈၼႆႉသမ်ႉ တေမႅၼ်ႈယူႇ မွၵ်ႈ 8 မူင်း 50 မိၼိတ်ႉ ပဵၼ်ၵၢင်ဝၼ်း ၽွင်းယၢမ်းၵၢင်ဝၼ်းၶႃႈၼေႃႈ။ ၵႃႈၼႂ်လႃႈၶႃႈၼေႃႈ။ တေပဵၼ်ဢတိၵ်ႈၼိမိၵ်ႈသင်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းဝႆႁႃႈပွၵ်ႈႁႃႈၵမ်း ပဵၼ်ဢၼ်ထူးသၢၼ်းလၢၵ်ႇလၢႆးဝႆႉ ၼႂ်း 2025 ၼႆႉၼႆၶႃႈၼေႃႈ။ မိူဝ်ႈၵူႈပွၵ်ႈ မိူဝ်ႈၶႃႈၵေႃႈလဵၵ်ႉလႄႈ ၶႃႈၵေႃႈယၢမ်ႈႁၼ်ယၢမ်ႈၺႃးလႆႈ တေမီးဝႆသွင်ၵမ်း၊ ၵမ်းၼိုင်ႈဝႆမႃးလႄႈ ၵမ်းၼိုင်ႈၵေႃႈၶိုၼ်း ဢွၼ်ပဵၼ်မိူဝ်းၶိုၼ်း ၸိူင်ႉၼင်ႇၵူၺ်းၶႃႈ။ တႄႉၼႂ်းပီ 2025 ၼႆႉ သမ်ႉပဵၼ်ဢၼ် ဢတိၵ်ႈၼိမိၵ်ႈသင် ပဵၼ်ဢၼ်လၢၵ်ႇလၢႆးသင် ၸိူင်ႉႁိုဝ်ၵေႃႈ ဢမ်ႇပႆႇႁူႉလႆႈတင်းၼႃႈၶႃႈၼေႃႈ။ သမ်ႉဝႆယူႇႁႃႈပွၵ်ႈႁႃႈၵမ်း ဢၼ်တီႈဢၼ်ၶႃႈႁဝ်းႁူႉတႄႉ ၼႂ်းမိူင်းလၢႆးၶႃႈ ၸိုင်ႈတႆးပွတ်းၸၢၼ်းၼႆႉတႄႉ ဢၼ်ၶႃႈႁူႉလီလီ မီးယူႇႁႃႈပွၵ်ႈႁႃႈၵမ်း။ ၼႂ်းဝဵင်းပီႈၼွင်ႉႁဝ်းၶဝ် မီးမိူင်းလႂ်ၽွင်ႈ သမ်ႉဝႆလၢႆပွၵ်ႈလၢႆၵမ်း ဝႆႁႅင်းၵႃႈႁိုဝ် ဢၼ်ၼႆႉၼၼ်ႉ ဢွၼ်တႅမ်ႈၶွမ်းမႅၼ်ႉမႃးလၢတ်ႈလႆႈယူႇ တၢင်းပႃႈတႂ်ႈၼၼ်ႉၶႃႈ။ ႁဝ်းၶႃႈ ဢမ်ႇလႆႈႁူႉလႆႈတင်းၼႃႈၶႃႈၼေႃႈ ဝႃႈတေပဵၼ်ဢတိၵ်ႈၼိမိၵ်ႈသင် ႁဝ်းၶႃႈ ဢွၼ်ပႂ်ႉတူၺ်းၵႂႃႇၸွမ်းၵၼ်။ ပဵၼ်ဢၼ်ၼႂ်းပီ 2025 ၼႆႉ ပဵၼ်ဢၼ်ထူးသၢၼ်းလႄႈလၢၵ်ႇလၢႆး ၸိူင်ႉႁိုဝ်ၼႆ ႁဝ်းၶႃႈ ပႂ်ႉဢွၼ်ၵၼ်တူၺ်းၵႂႃႇတင်းၼႃႈ။ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ႁဵတ်းသၢင်ႈတၢင်းလီ ယဝ်ႉၵေႃႈ မိူဝ်ႈၼႆႉမႅၼ်ႈဝိုဝ်းတၼ်းဝၼ်း သၢင်းၵျၢၼ်ႇတူၵ်းၼႆလႄႈ တေလႅၵ်ႈလၢႆႈပီၵဝ်ႇလႄႈ တေထိုင်ၶဝ်ႈၵႂႃႇၼႂ်းပီမႂ်ႇၼႆႉ ႁဝ်းၶႃႈ ဢွၼ်ၵၼ်ႁဵတ်းသၢင်ႈတၢင်းလီ ၵၢၼ်လီၵုသူဝ်ႇ သိုပ်ႇၽႂ်တၢင်းမၼ်း ၼႂ်းပီမႂ်ႇၼႆႉၵေႃႈ ႁႂ်ႈသၢင်ႈတၢင်းလီၵႂႃႇ သိုပ်ႇၽႂ်တၢင်းမၼ်းၶႃႈဢေႃႈ။ လႆႈယိၼ်းၶၢဝ်ႇဝႃႈ ၼႂ်းမိူင်းမၢၼ်ႈတႄႉ မိူဝ်ႈဝၼ်းထီႉ 11 ယဝ်ႉၵေႃႈ 11 မူင်းၼၼ်ႉလႄႈ သၼ်ႇဝႆယူႇ ၸဵတ်းၵမ်းၼႆၶႃႈ။ ၵူၺ်းၵႃႈ ဢၼ်မႃးထိုင်တီႈမိူင်းလၢႆးၶႃႈ မိူင်းတႆးႁဝ်းၶႃႈတႄႉ ပွတ်းတၢင်းလၢႆးၶႃႈတႄႉ တေထိုင်ပွၵ်ႈလဵဝ်ၵူၺ်းၼႆၶႃႈဢေႃႈ။ ၼႂ်းၽႅၼ်ႇလိၼ်ဝႆ ၼႂ်းပီၼႆႉ ပဵၼ်ဢၼ်လၢၵ်ႇလၢႆးလႄႈထူးသၢၼ်း ယဝ်ႉၵေႃႈ မႅၼ်ႈဝၼ်းသၢင်းၵျၢၼ်ႇတူၵ်းၸိူင်ႉၼႆ ယဝ်ႉၵေႃႈ ၵၢၼ်ၶပ်းလူတ်ႉၶပ်းၵႃး ဢမ်ႇဝႃႈမိူင်းမၢၼ်ႈ မိူင်းတႆး မိူင်းထႆးၼႆႉၵေႃႈ ဢွၼ်ၶပ်းလူတ်ႉၶပ်းၵႃး ရမတ်ႉရဝၢင်း ဢွၼ်ၽၢင်ႉၵၼ် လွင်ႈလႄႇၼမ်ႉလႄႇၼွင်ၼႆႉၵေႃႈ ဢွၼ်ၽၢင်ႉၵၼ် သိုပ်ႇၽႂ်တၢင်းမၼ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ဢၼ်လၢၵ်ႇလၢႆးလႄႈ ၵူဝ်ပဵၼ်ၽေးၵိုင်ႉၵၢင်ႉ ဢဝ်ပၢႆးယူႇလီႁဝ်းၶႃႈ ပဵၼ်ထီႉၼိုင်ႈၶႃႈၼေႃႈ။ လွင်ႈၵၢၼ်လႄႇလႄႈသင် ၵၢၼ်ၵႂႃႇတႃႇပႆတၢင်းၼႆႉ ႁဝ်းၶႃႈ ပေႃးဝႆႉပဵၼ်ထီႉသွင် ၸိူင်ႉၼႆၶႃႈၼေႃႈ။ ဢွၼ်ၵၼ်လုမ်းလႃး လွင်ႈပၢႆးယူႇလီလႄႈ လွင်ႈဢသၢၵ်ႈ သၢႆၸႂ်ဝႆႉပဵၼ်ထီႉၼိုင်ႈၶႃႈၼေႃႈ။ ဢမ်ႇဝႃႈၽႂ်ၽူႈလႂ်ၵေႃႈယဝ်ႉ ၵွပ်ႈပိူဝ်ႈဝႃႈ ၼႂ်းပီ 2025 ၼၼ်ႉ မၼ်းပဵၼ်ဢၼ်လၢၵ်ႇလၢႆးတႄႉတႄႉဝႃႈဝႃႈလႄႈ ဢွၼ်ၵၼ်ၽၢင်ႉယူႇၽၢင်ႉၵိၼ် ဢွၼ်ၵၼ်ႁဵတ်းသၢင်ႈတၢင်းလီ ၵၢၼ်လီၵုသူဝ်ႇ ယႃႇႁဵတ်းလွင်ႈမိူၵ်ႈလွင်ႈလိူင်ႇ ၸိူင်ႉၼႆ ယႃႇပေႁဵတ်းလႃးလႃးၶႃႈ။ လွင်ႈၵူတ်ႉလွင်ႈငေႃး လွင်ႈဢမ်ႇသိုဝ်ႈဢမ်ႇယူဝ်း ၸိူင်ႉၼႆၵေႃႈ ယႃႇပေႁဵတ်းလႃးလႃး။ သင်ၸိူဝ်ႉဝႃႈ ႁဝ်းၶႃႈႁဵတ်းလွင်ႈလီၼႆၵေႃႈ ဢၼ်လီၼၼ်ႉ တေၸွမ်းၵုမ်းၸွမ်းၵႅမ် ၸွမ်းထႅမ်ၸွမ်းၸွႆႈႁဝ်းၶႃႈၵႂႃႇၼႆၶႃႈဢေႃႈ။ သင်ဝႃႈမီးၼမ်ႉတွၼ်းၽွၼ်းလီၼႆၵေႃႈ ၶႅၼ်းတေႃႈ ၸွႆႈတဵၵ်းပၼ်ႁႅင်း ၸွႆႈတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းပၼ်ႁႅင်းၶဝ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ လွင်ႈဢသၢၵ်ႈလႄႈ ပၢႆးယူႇလီၶႃႈၼၼ်ႉ လူဝ်ႇဝႆႉပဵၼ်ထီႉၼိုင်ႈၶႃႈၼေႃႈ။ ႁဝ်းၶႃႈမီးငိုၼ်းတၢၼ်ႇလႂ်သေတႃႉၵေႃႈ လွင်ႈဢသၢၵ်ႈၶႃႈလႄႈ ပၢႆးယူႇလီၶႃႈၼၼ်ႉ ႁဝ်းၶႃႈလူဝ်ႇဝႆႉပဵၼ်ထီႉၼိုင်ႈၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇဝႆႉပဵၼ်ထီႉၼိုင်ႈ ပေႃးၼႆ ႁဝ်းၶႃႈၵုမ်ႇဢဝ်မိုဝ်းတင်းၸေႃႇ တင်းမူၼ်ႈတင်းသိူဝ်းသေ ၶပ်းလူတ်ႉၶပ်းၵႃး ၵႂႃႇတႂ်ႈမိူဝ်းၼိူဝ်ယူႇတိၵ်းတိၵ်း ပေႃးၼႆၸိုင် ႁဝ်းၶႃႈမီးငိုၼ်းတၢၼ်ႇလႂ် ပေႃးဝႃႈပဵၼ်ၽေးၵိုင်ႉၵၢင်ႉမႃး ပေႃးၼႆ ႁဝ်းၶႃႈ မီးငိုၼ်းတၢၼ်ႇႁိုဝ်သေတႃႉၵေႃႈ ႁဝ်းၶႃႈဢမ်ႇၸၢင်ႈသိုဝ်ႉဢဝ်ၶိုၼ်းလႆႈၶႃႈ။ လွင်ႈပၢႆးယူႇလီလႄႈ ဢသၢၵ်ႈႁဝ်းၶႃႈၼၼ်ႉၶႃႈ။ ဢဝ်ပၢႆးယူႇလီလႄႈ ဢသၢၵ်ႈၶႃႈၼၼ်ႉ လူဝ်ႇဝႆႉပဵၼ်ထီႉၼိုင်ႈ။ တၢၼ်ႇၵႂႃႇ ၼမ်ၵေႃႈ ႁဝ်းၶႃႈလူဝ်ႇၵႂႃႇဢေႇ၊ တၢၼ်ႇၵႂႃႇဢေႇ ႁဝ်းၶႃႈၵေႃႈ ဢမ်ႇလူဝ်ႇၵႂႃႇလူဝ်ႇပႆ တီႈယၢဝ်းၶၢဝ်းႁိုင်လႄႈ တီႈဢၼ်ဢမ်ႇၸမ်ပဵၼ်ၼႃႇ ႁဝ်းၶႃႈၵေႃႈ ဢမ်ႇပႆႇလူဝ်ႇ။ ၵမ်းလိုၼ်းသုတ်း ၶႃႈတေလူပ်းၶေႃႈၵႂၢမ်း ႁႂ်ႈပီႈၼွင်ႉၽူႈၵႂႃႇမႃး လႄႈ လွင်ႈၶပ်းလူတ်ႉၶပ်းၵႃး ႁႂ်ႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ပွတ်ႇၽႆးလွတ်ႈၽေး လွင်ႈလူတ်ႉလွင်ႈၵႃး လွတ်ႈၽေးပွတ်ႇၽႆးၵၼ်ၵူႈၵေႃႉၵူႈၵူၼ်း လွတ်ႈၽေးၵူႈသမ်ႇသႅၼ်းပိူင် ၽေးဢၼ်ဢမ်ႇလီတင်းလူင် ဢၼ်ဢမ်ႇႁွင်ႈတၢင်းလၢႆၼၼ်ႉ ယႃႇပေမႃးၵွင်ႉမႃးၵႆ။ ပီႈၼွင်ႉၽူႈထွမ်ႇငိၼ်း ၽူႈၶဝ်ႈပၼ်ႁႅင်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈဢေႃႈ။